မၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်ဢွၵ်ႇထူဝ်ႇပႃႇ 7 ဝၼ်း ဝၼ်းသုၵ်း ၶၢဝ်းၵၢင်ၶမ်ႈမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် တီႈၸႄႈဝဵင်းၼမ်ႉတူႈ တပ်ႉသိုၵ်းမၢၼ်ႈဢဝ်ယႃႈမိူဝ်ႇမီးၵွင်ႉသႂ်ႇၼႂ်းၼမ်ႉမေႃႇ၊ တီႈၸႄႈဝဵင်းသႅၼ်ဝီ တပ်ႉသိုၵ်းမၢၼ်ႈယိုဝ်းၵူၼ်းဝၢၼ်ႈတၢႆၵေႃႉၼိုင်ႈလႄႈ မၢတ်ႇသၢမ်ၵေႃႉ၊ ၸၼ်ႉၸွမ်ဢၼ်တေႃႇတၢၼ်ႈၸဝ်ႈဢႃႇၼႃႇသိုၵ်းလႄႈ ၸၼ်ႉၸွမ်တူၼ်ႈတီး တေႁူမ်ႈႁွမ်းၵၼ် တေၽဵဝ်ႈမူၺ်ႉပၢင်တေႃႇလွင်းလႄႈ ၵူၼ်းပၼ်ၶၢဝ်ႇသိုၵ်းမၢၼ်ႈၼႆ SNPDF ပၼ်ၾၢင်ႉ။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ တီႈၼမ်ႉမေႃႇသွင်ဢၼ် ၼႂ်းဝၢၼ်ႈသိၼ်ႇလီႇ ၸႄႈဝဵင်းၼမ်ႉတူႈ တပ်ႉသိုၵ်းမၢၼ်ႈဢဝ်ယႃႈမိူဝ်ႇမီးၵွင်ႉသႂ်ႇဝႆႉ လႆႈႁူႉၼင်ႇၼၼ်။ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇ တပ်ႉႁူမ်ႈႁွမ်း KIA PDF လႄႈ ၶွင်ႇသီႇသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၵူၼ်းယူႇဝၢၼ်ႈသိၼ်ႇလီႇ လႆႈပၢႆႈယၢၼ်ဢွၵ်ႇႁိူၼ်းယေး။ ၼႂ်းၸူဝ်ႈၼႆႉ ပၢင်တိုၵ်းယဵၼ်ၵႂႃႇ ၸင်ႇဢွၼ်ၵၼ်ပွၵ်ႈၶိုၼ်း။ ၵူၼ်းလူင်ဝၢၼ်ႈ ဢမ်ႇသင်ႇၶႃႇၼမ်ႉၼႂ်းမေႃႇ ၸင်ႇၵူတ်ႇတူၺ်း မီးယႃႈမိူဝ်ႇသႂ်ႇဝႆႉ လႆႈႁူႉၼင်ႇၼၼ်။ မိူဝ်ႈပဵၼ်ပၢင်တိုၵ်းၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈမႃးပၵ်းသဝ်းၼႂ်းဝၢၼ်ႈလႄႈ ယႃႉပႃးၶူဝ်းႁိူၼ်းၽိူၼ်ဝၢၼ်ႈ ၵူၼ်းဝၢၼ်ႈၵႂႃႇ ဝႃႈၼႆ။ မိူဝ်ႈဢွၵ်ႇထူဝ်ႇပႃႇပူၼ်ႉမႃး ႁိမ်းဝၢၼ်ႈသိၼ်ႇလီႇ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉႁူမ်ႈႁွမ်း KIA PDF ပဵၼ်ပၢင်တိုၵ်းၵၼ် ၽၢႆႇသိုၵ်းမၢၼ်ႈတၢႆ 30 ၵေႃႉ ၽၢႆႇတပ်ႉႁူမ်ႈႁွမ်းတၢႆသီႇၵေႃႉ လႆႈႁူႉၼင်ႇၼၼ်။ မိူဝ်ႈဢွၵ်ႇထူဝ်ႇပႃႇ 6 ဝၼ်း တီႈဢိူင်ႇၼမ်ႉၸလၢပ်ႈ ၸႄႈဝဵင်းသႅၼ်ဝီ သၢႆလူတ်ႉၵႃးၶွင်ႇသီႇသိုၵ်းမၢၼ်ႈ ထုၵ်ႇၺႃးဢဝ်မၢၵ်ႇၸၼ်တႅၵ်ႇသႂ်ႇၼၼ်ႉ လမ်းလိမ်းပိုတ်းယိုဝ်းတွပ်ႇလႄႈ ၽူႈၸၢႆးၵေႃႉၼိုင်ႈတၢႆ မၢတ်ႇၸဵပ်းၵႂႃႇသၢမ်ၵေႃႉ ဝႃႈၼႆ။ မိူဝ်ႈဝႃး ၶၢဝ်းၵၢင်ၶမ်ႈ ၼႂ်းၵႄႈဝၢၼ်ႈတူၼ်ႈမူင်ႈ တင်းဝၢၼ်ႈၼမ်ႉဢုၼ်ႇ ဢိူင်ႇၼမ်ႉၸလၢပ်ႈ ဝၢႆးသေၵႃးၶဝ်ၺႃးမၢၵ်ႇၸၼ်တႅၵ်ႇသႂ်ႇ သိုၵ်းမၢၼ်ႈၶိုၼ်းလမ်းလိမ်းယိုဝ်းၸွမ်းဝၢၼ်ႈ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼၼ်။ ယွၼ်ႉႁွႆးမိုဝ်းသိုၵ်းမၢၼ်ႈသေ ဢၼ်လႆႈတၢႆၵႂႃႇၼၼ်ႉ ပဵၼ်ၵူၼ်းဝၢၼ်ႈၼမ်ႉဢုၼ်ႇ၊ ဢၼ်မၢတ်ႇၵႂႃႇပဵၼ်ၵူၼ်းဝၢၼ်ႈတူၼ်ႈမူင်ႈသွင်ၵေႃႉလႄႈ ၵူၼ်းဝၢၼ်ႈပၢင်ႇတီးၼိုင်ႈၵေႃႉ ဝႃႈၼႆ။ ယွၼ်ႉမီးလွင်ႈပိုတ်းယိုဝ်းလႄႈ ၵူၼ်းမၢတ်ႇဢမ်ႇၸၢင်ႈဢဝ်သူင်ႇယူတ်းယႃၼႂ်းဝဵင်း သိုၵ်းမၢၼ်ႈၶဝ်ၵေႃႈ တူင်ႉၼိုင်ၵႂႃႇမႃးၸွမ်းဝၢၼ်ႈဝႆႉ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼၼ်။ ၼႂ်းၸႄႈဝဵင်းသႅၼ်ဝီၼႆႉ တပ်ႉၶွင်ႇသီႇသိုၵ်းမၢၼ်ႈလႄႈ တပ်ႉႁူမ်ႈႁွမ်း KIA PDF ၶဝ် ၵႆႉမီးလွင်ႈတုမ်ႉတိူဝ်ႉပဵၼ်ပၢင်တိုၵ်းၵၼ် ဝႃႈၼႆ။ ပိူဝ်ႈတႃႇပၢႆးပိင်ႇၺႃႇၾႅတ်ႇတရႄႇၼၼ်ႉ လႆႈႁူမ်ႈႁွမ်းသၢၼ်မိုဝ်းတင်း ၸၼ်ႉၸွမ်မျၢၼ်ႇမႃႉၼူၺ်ႇဢူး ဢၼ်တေႃႇတၢၼ်ႈၸဝ်ႈဢႃႇၼႃႇသိုၵ်းၼႆႉ ပဵၼ်ဢၼ်လႆႈဢဝ်ၵုင်ႇမုၼ်တႄႉၼႆ ၶွင်ႇသီႇဢုပ်ႉပိူင်ႇၸၼ်ႉၸွမ်တူၼ်ႈတီးၸူဝ်ႈၶၢဝ်း ပိုတ်ႇၼႄဝႆႉၼႂ်းလိၵ်ႈယိုၼ်ႈထိုင် ပၢင်ၵႅဝ်ႈဝၼ်းပိုတ်ႇၸၼ်ႉၸွမ်မျၢၼ်ႇမႃႉၼူၺ်ႇဢူး မိူဝ်ႈၼႆႉ ဢွၵ်ႇထူဝ်ႇပႃႇ 7 ဝၼ်း။ ၽွင်းၵူၼ်းၵူႈၸၼ်ႉထၢၼ်ႈ ဢွၼ်တေႃႇတၢၼ်ႈလုၵ်ႉၽိုၼ်ႉ ပိူင်ၸဝ်ႈဢႃႇၼႃႇ ပိူဝ်ႈတႃႇၵေႃႇတင်ႈ ၾႅတ်ႇတရႄႇတီႇမူဝ်ႇၶရေႇသီႇ မီးလွင်ႈႁဵတ်းသၢင်ႈ တႃႇႁႂ်ႈဢွၵ်ႇပဵၼ်မႃး ပၢႆးပိင်ႇၺႃႇၾႅတ်ႇတရႄႇ လွတ်ႈတႂ်ႈငဝ်ႈငုၼ်းၵုမ်းၵမ်ၼၼ်ႉလႄႈ ပဵၼ်ဢၼ်လႆႈဢဝ်ၵုင်ႇမုၼ် ဝႃႈၼႆ။ ၼႂ်းတီႈယိူင်းပႆ ပိူင်ပၢႆးပိင်ႇၺႃႇၾႅတ်ႇတရႄႇၼၼ်ႉ ႁႂ်ႈမိူၼ်ၼင်ႇမႆႉၼိုင်ႈဝႃး ၶႃးၼိုင်ႈတႅပ်း တူၵ်းတွၼ်ႈလႂ် တေၶဝ်ႈပႃး တႃႇၽေႃႇၼမ်ႉၼႄတူဝ်ၵႂႃႇ ယၼ်ႇၸႂ်ဝႆႉၼႆ ပိုတ်ႇၼႄဝႆႉၼႂ်းလိၵ်ႈယိုၼ်ႈယၼ်ထိုင် ၶွင်ႇသီႇဢုပ်ႉပိူင်ႇၸၼ်ႉၸွမ်တူၼ်ႈတီးၸူဝ်ႈၶၢဝ်း။ ပၢင်တေႃႇလွင်းၸိူဝ်းပိုတ်ႇၼႂ်းၸႄႈဝဵင်းယွင်ႁူၺ်ႈလႄႈ ဝဵင်းသူၺ်ႇၺွင်ႇ တင်းၵူၼ်းပၼ်ၶၢဝ်ႇသိုၵ်းမၢၼ်ႈၶဝ်ၼၼ်ႉ လႆႈပၼ်ၾၢင်ႉဝႆႉယဝ်ႉလႄႈ သင်တိုၵ်ႉသိုပ်ႇႁဵတ်းထႅင်ႈ တေဢဝ်ၽဵဝ်ႈမူၺ်ႉပႅတ်ႈၼႆ PDF သူၺ်ႇၺွင်ႇ လၢတ်ႈမိူဝ်ႈၼႆႉ ဢွၵ်ႇထူဝ်ႇပႃႇ 7 ဝၼ်း။ တေၽဵဝ်ႈမူၺ်ႉ ၵူၼ်းတင်ႈပၢင်တေႃႇလွင်း ဢၼ်ႁူမ်ႈႁွမ်းတင်းတပ်ႉၶွင်ႇသီႇသိုၵ်းမၢၼ်ႈ ပိုတ်ႇဝႆႉၼၼ်ႉ ပဵၼ်ပိူင်ယႂ်ႇ ယူႇတီႈၵူၼ်းမိူင်း ယႃႇၵႂႃႇတီႈပၢင်တေႃႇလွင်းၼႆ ၽူႈမီးပုၼ်ႈၽွၼ်း PDF သူၺ်ႇၺွင်ႇ ၵေႃႉၼိုင်ႈ လၢတ်ႈၼႄႁွင်ႈၵၢၼ်ၶၢဝ်ႇမႄႈၶွင်။ လိူဝ်ၼၼ်ႉ ၸိူဝ်းႁဵတ်းၵၢၼ်ပၼ်ၶၢဝ်ႇသိုၵ်းမၢၼ်ႈ ၼႂ်းၸႄႈဝဵင်းယွင်ႁူၺ်ႈလႄႈ ဝဵင်းသူၺ်ႇၺွင်ႇၵေႃႈ ႁႂ်ႈၵိုတ်းယိုတ်းလွင်ႈႁဵတ်းၼႆ PDF သူၺ်ႇၺွင်ႇ ပိုၼ်ဢွၵ်ႇလိၵ်ႈဝႆႉၼင်ႇၼၼ်။ ယွၼ်ႉမီးလွင်ႈပၼ်ၶၢဝ်ႇသိုၵ်းမၢၼ်ႈသေ ၵူၼ်းမိူင်းၸိူဝ်းလႆႈထုၵ်ႇၺႃးတီႉၺွပ်းၵေႃႈမီးဝႆႉ ဝႃႈၼႆ။ PDF သူၺ်ႇၺွင်ႇၼႆႉ ၽွတ်ႈတင်ႈမႃး ဝၢႆးသိုၵ်းမၢၼ်ႈယိုတ်းမိူင်း မိူဝ်ႈပီ 2021 လိူၼ်သႅပ်ႇထႅမ်ႇပႃႇ 7 ဝၼ်း တေႃႇတၢၼ်ႈလုၵ်ႉၽိုၼ်ႉၸဝ်ႈဢႃႇၼႃႇသိုၵ်းၶဝ်ဝႆႉ လႆႈႁူႉၼင်ႇၼၼ်။ ၶမ်ႇပၼီႇ ၽူးမႃး ဢႅၼ်ႇၼႃႇၵျီႇ ဢၼ်ပၵ်းငဝ်ႈသိင်ႇၵပူဝ်ႇ တေဢဝ်ၵိင်ႇၽႄၵၢၼ်ငၢၼ်းၶဝ်ၼႂ်းမိူင်းမၢၼ်ႈ ၶၢႆပၼ်ၶမ်ႇပၼီႇသုၼ်ႇတူဝ်မိူင်းမၢၼ်ႈဢၼ်ၼိုင်ႈၼႆ ၽူးမႃးလၢတ်ႈၵႂႃႇမိူဝ်ႈဝၼ်းပုတ်ႉၼၼ်ႉ။ တႃႇတေၶၢႆၼၼ်ႉ လႆႈလူင်းလၢႆးမိုဝ်းၵႂႃႇယဝ်ႉဝႃႈၼႆ။ ၵၢၼ်ငၢၼ်းၽူးမႃးၼႂ်းမိူင်းမၢၼ်ႈၼႆႉ ပႃးဝႆႉၸိူဝ်းပဵၼ်ႁူင်းၵဵပ်းသိမ်းလူင်ၼမ်ႉမၼ်းၸၢၵ်ႈ ဢၼ်မီးတီႈတႃႈၼမ်ႉတီႇလဝႃႇလႄႈ လွင်ႈတေႃႉသူင်ႇၵမ်ႉထႅမ်ၼမ်ႉမၼ်းၸၢၵ်ႈႁိူဝ်းမိၼ်ၸိူဝ်းၼႆႉဝႃႈၼႆ။ ဝၢႆးသိုၵ်းမၢၼ်ႈယိုတ်းမိူင်း ပီ 2021 ၽူႈမႃးၵိုတ်းၵၢၼ်ငၢၼ်းၵႂႃႇၵမ်းၼိုင်ႈသေ ဝၢႆးလင်မႃး ယိူင်းတႃႇၵူၼ်းမိူင်းလႆႈၸႂ်ႉတိုဝ်းၼႆသေ ၶိုၼ်းတႄႇႁဵတ်းၵၢၼ်ပိုၼ်ၽႄႈမႃး လႆႈႁူႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။